မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉဝၼ်းထီႉ 19 လိူၼ်ထူၼ်ႈ 2 2021 ၶႃႈ။ ပီတႆး 2115 ၼီႈ မိူဝ်ႈၼႆႉဝၼ်းသုၵ်းၼႆႉၼေႃႈၶႃႈ ယၢမ်း 5 မူင်း 11 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ်တင်းၶႃႈၸၢႆးၼုမ်ႇထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးယူႇသၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉၵေႃႈ ၵဵဝ်ႇလူၺ်ႈလွင်ႈ ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၸတ်းႁဵတ်းပၢင်ၵုမ်ၶိုၵ်ႉတွၼ်းတၢင်းဢွၼ်ႊလၢႆႊၶႃႈ။ ႁူဝ်ၶေႃႈၶၢဝ်ႇထီႉသွင် မိူင်းဢင်းၵိတ်ႉလႄႈမိူင်းၶႅၼ်ႇၼေႇတႃႇၼႆႉၼေႃႈ ဢဝ်တၢင်းၽိတ်းပိၵ်ႉဢိုတ်းပၢႆးမၢၵ်ႈမီး ၽူႈဢွၼ်ႁူဝ်တပ်ႉသိုၵ်းမၢၼ်ႈၵဝ်ႈၵေႃႉ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈယိုဝ်းမၢၵ်ႇလူင်သႂ်ႇၵူၼ်းမိူင်း ဢၼ်ၵႂႃႇလူႇတၢၼ်း ၵႂႃႇဝႆႈတီႈၵွင်းမူး လွႆပၢၼ်းတုင်းလႄႈ မီးၵူၼ်းမိူင်းတၢႆယွၼ်ႉၸၢၵ်ႇမၢၵ်ႇၼႆၶႃႈ။ ဢေႃႈၶႃႈ ၵေႃႈ ၼၵ်ႉၸွမ်းပီႈၼွင်ႉၶႃႈ ၵေႃႈမႃးတူၺ်းၸွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ၼင်ႇႁိုဝ်ပေႃးတေၶိုတ်းတၼ်းၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽွတ်ႈတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းႁဝ်းၶႃႈ မႃးတူၺ်းၶၢဝ်ႇထီႉၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 2 2021 ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေလႆႈဝႃႈ ၶွပ်ႈ 19 ဝၼ်းတဵမ်ၼႆႉၼေႃႈ တီႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၵႂႃႇယူႇဝႆႉၽၢႆႇတႂ်ႈၵုမ်းၵမ်တပ်ႉသိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆႉၼေႃႈ ၽူႈၼမ်းသုင်သုတ်းသိုၵ်းမၢၼ်ႈၶႃႈ။ ႁႃႈ တေႃႇထိုင်ယၢမ်းလဵဝ် ႁဝ်းၶႃႈဝႃႈတေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆး ဢမ်ႇဝႃႈတေပဵၼ် ၼႂ်းမိူင်းၼွၵ်ႈမိူင်းၼႆႉၼေႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်း ဢမ်ႇႁၼ်လီၸွမ်းလွင်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းယူႇၶႃႈ။ ဢေႃႈၶႃႈ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆးၶႃႈ။ ႁဝ်းၶႃႈတေလႆႈႁၼ်ဝႃႈ ၽွင်းယၢမ်း ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆး ဢမ်ႇဝႃႈပဵၼ်ပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းမိူင်းသၢႆၸိုင်ႈတႆး ဢွၼ်ၵၼ်မႃးသၢၼ်ၶတ်း လၢႆးႁဵတ်းသၢင်ႈ ဢၼ်သိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်းယူႇၼၼ်ႉၼႆႉၼေႃႈ။ သိုၵ်းမၢၼ်ႈမီးလွၵ်းလၢႆးၽႅၼ်ၵၢၼ် ႁႅၼ်းသိုၵ်း လေႃႇတိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ယဝ်ႉၵေႃႈ ႁႂ်ႈၸုမ်းဢူၺ်းလီပွတ်းႁွင်ႇ ၶိုၼ်ႈယိုဝ်း RCSS ထႅင်ႈၸုမ်းၼိုင်ႈ ထိုင်တီႈတပ်ႉသိုၵ်းၸိုင်ႈတႆး RCSS/SSA ပေႃးလႆႈလူႇၼိူဝ်ႉသၢႆၸႂ် လႆႈလူႉတၢႆၵႂႃႇ 18 ၵေႃႉၼႆႉၼေႃႈ။ ဢၼ်ၼႆႉ ၶႃႈၸင်ႇႁၼ်ဝႃႈ သိုၵ်းမၢၼ်ႈ ၶႂ်ႈၵူၼ်းဝၢၼ်ႈၵူၼ်းမိူင်း ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းမိူင်းသၢႆၸိုင်ႈတႆး ဢၼ်ၼႆႉၶႃႈ ႁႂ်ႈမႃးသူၼ်ၸႂ် လွင်ႈပၢင်တိုၵ်း ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈပဵၼ်ႁႂ်ႈၸိူင်ႉၼၼ်ၶႃႈ။ ၵွပ်ႈၼၼ် သိုၵ်းမၢၼ်ႈၶဝ်ႁဵတ်းလႆႈၵူႈလၢႆး ႁဵတ်းလႆႈၵူႈပၢႆးၶႃႈ။ ဢမ်ႇႁႂ်ႈၵူၼ်းမိူင်းသူၼ်ၸႂ်လွင်ႈၵၢၼ်ၼႄၵၢင်ၸႂ်ၶႃႈ။ ႁႂ်ႈမႃးသူၼ်ၸႂ်လွင်ႈပၢင်တိုၵ်း မိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၵေႃႈ ၸၢင်ႈပဵၼ်လႆႈၼႆႁႃႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႁႃႉၼေႃႈ။ ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၸတ်းႁဵတ်းပၢင်ၵုမ်ၶိုၵ်ႉတွၼ်း တၢင်းဢွၼ်ႊလၢႆႊၼႆၶႃႈ။ မိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 2 2021 ၶႃႈ လိူၼ် 3 မႂ်ႇ 8 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းၵၢင်ၼႂ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈၶေႃႈမၢႆ ၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA SEAO ၸတ်းႁဵတ်းပၢင်ၵုမ်ၶိုၵ်ႉတွၼ်း တၢင်းဢွၼ်ႊလၢႆႊ ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ဝႃႈၼႆ။ ပၢင်ၵုမ်ၶိုၵ်ႉတွၼ်း ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၼႆႉ ၸတ်းႁဵတ်းၵႂႃႇ တီႈၼိူဝ်ဢွၼ်ႊလၢႆႊသေ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွမ်သိုၵ်းလူင် ၸဝ်ႈယွတ်ႈသိုၵ်းၼႆႉၼေႃႈ ပဵၼ်ပႃးႁူဝ်ၼႃႈ ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၸူဝ်ႈၶၢဝ်း မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵုမ်ၵႂႃႇၼႆယဝ်ႉ။ ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း မႃးပိုတ်ႇပၢင်ၵုမ်ၵႂႃႇဝႃႈ ႁဝ်းၶႃႈၵမ်ႉထႅမ်ပၼ်ႁႅင်း ၸုၵ်းမၼ်ႈၽၢႆႇပေႃႈမႄႈၵူၼ်းမိူင်း ၸၢဝ်းၶိူဝ်းတင်းသဵင်ႈ ဢၼ်ၼႄၵၢင်ၸႂ်လူၺ်ႈလၢႆးၵတ်းယဵၼ် သၢၼ်ၶတ်း လွင်ႈၸုမ်းသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃးၼၼ်ႉ ဝႃႈၼႆ။ လွင်ႈတပ်ႉသိုၵ်းမၢၼ်ႈ တင်းပလိၵ်ႈမၢၼ်ႈ လမ်းတီႉၺွပ်းၵူၼ်းဢၼ်တူင်ႉၼိုင် ၶဝ်ႈပႃးၼႂ်းပၢင်ၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇ ၽွင်းယၢမ်းၵၢင်ၶမ်ႈၵၢင်ၶိုၼ်း လူၺ်ႈဢမ်ႇၸွမ်းတြႃးၼၼ်ႉၼႃႇ တုၵ်းယွၼ်းႁႂ်ႈၵိုတ်းယိုတ်းလၢႆးႁဵတ်းသၢင်ႈၸိူဝ်းၼၼ်ႉသေ ႁႂ်ႈၶိုၼ်းပွႆႇပၼ်ဢၼ်ထုၵ်ႇတီႉၺွပ်းတင်းသဵင်ႈ လႄႈ လွင်ႈၵူၼ်းမိူင်းၼႄၵၢင်ၸႂ်သၢၼ်ၶတ်း လူၺ်ႈလၢႆးၵတ်းယဵၼ်ၼၼ်ႉၵေႃႈ ယႃႇပေဢဝ်သဵၼ်ႈတၢင်းလၢႆးၵေႃႇၵၢၼ်ႁၢႆႉသေ ယႃႉပၢင်ၼႄၵၢင်ၸႂ်ပႃး ဝႃႈၼႆ။ ၽူႈႁၢႆႉၵူၼ်းမိူၵ်ႈ ဢၼ်ၺႃးတၢမ်ႇတူၵ်းၶွၵ်ႈၸိူဝ်းၼၼ်ႉ ဢၼ်ပႆႇတၼ်းလႆႈတူၵ်းၶွၵ်ႈ ၵိုင်ႇတၢၼ်ႇတၢင်းၽိတ်း ဢၼ်ၶဝ်လႆႈႁဵတ်းၽိတ်းၼၼ်ႉသေတႃႉ ၸုမ်းသိုၵ်းမၢၼ်ႈသိမ်းဢႃႇၼႃႇ သမ်ႉပွႆႇပၼ်တင်းၼမ်လႄႈ ယိင်ႈၶႅၼ်းႁဵတ်းႁႂ်ႈမီးလွင်ႈသုၵ်ႉယုင်ႈ တႃႇၵႄႈလိတ်ႈလွင်ႈ ၶွင်ႉၶမ်ယၢပ်ႇၽိုတ်ႇ တၢင်းၵၢၼ်မိူင်း ဢၼ်ပဵၼ်ယူႇယၢမ်းလဵဝ်သေဢမ်ႇၵႃး ႁဵတ်းႁႂ်ႈတုမ်ႉတိူဝ်ႉပႃးလွင်ႈႁူမ်ႇလူမ်ႈ ပေႃႈမႄႈၵူၼ်းမိူင်း ဝႃႈၼႆ။ တၢင်းၽၢႆႇၼိုင်ႈတၢင်းၼိုင်ႈဝႃႈ ဝၢႆးသေၸုမ်းသိုၵ်းမၢၼ်ႈသိမ်းဢႃႇၼႃႇယဝ်ႉ ၼင်ႇႁိုဝ် ပိူင်ဢုပ်ႉပိူင်ႇၸဝ်ႈဢႃႇၼႃႇ ပေႃးယိုၼ်းယၢဝ်းၼၼ်ႉၼႃႇ ၸုမ်းသိုၵ်းမၢၼ်ႈသိမ်းဢႃႇၼႃႇ ၶိုၼ်းမူၼ်ႉမႄးလႅၵ်ႈလၢႆႈ မီးမၢႆမီႈၵမ်ႈၽွင်ႈ ဢၼ်ဢမ်ႇငၢမ်ႇၸွမ်းၵၢပ်ႈၸွမ်းပၢၼ်ၼၼ်ႉၵေႃႈ ပဵၼ်လွင်ႈသၢၼ်ၶတ်း တင်းတီႇမူဝ်ႇၶရေႇသီႇ ၾႅတ်ႇတရႄႇလႄႈ ပဵၼ်လွင်ႈႁဵတ်းသၢင်ႈ ဢၼ်သိုပ်ႇဢႃႇယု ပိူင်ဢုပ်ႉပိူင်ႇၸဝ်ႈဢႃႇၼႃႇသေဢမ်ႇၵႃး ပဵၼ်လွင်ႈႁဵတ်းသၢင်ႈ သဵၼ်ႈတၢင်းတီႇမူဝ်ႇၶရေႇသီႇ ႁူၼ်ၶိုၼ်းတၢင်းလင်ဢိၵ်ႇ ပဵၼ်လွင်ႈႁဵတ်းသၢင်ႈၵုမ်းၵမ် ပေႃႈမႄႈၵူၼ်းမိူင်းၵူၺ်းၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၼႃႇၼေႃႈ သိမ်းဢႃႇၼႃႇၸိုင်ႈမိူင်းလႆႈ ၶၢဝ်းတၢင်း 19 ဝၼ်းတဵမ် မိူဝ်ႈၼႆႉၶႃႈ။ ၶဝ်ႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆးၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢမ်ႇဝႃႈတေပဵၼ် မႄးၶႅၼ်တႅမ်ႈၶိုၼ်း ပိူင်ငဝ်ႈပိုင်းမိူင်း ၵမ်ႈၽွင်ႈၶႃႈ ပဵၼ်မၢင်ၶေႃႈမၢင်ၵမ်းၼႆႉၼေႃႈ။ ယဝ်ႉၵေႃႈ ပွႆႇပၼ်ၵူၼ်းတူၵ်းၶွၵ်ႈ 20,000 ၵေႃႉ ႁႂ်ႈမႃးသုၵ်ႉယုင်ႈဢွၼ်ၵဝ်း ၼႂ်းမိူင်းႁူမ်ႈတုမ် ဢမ်ႇဝႃႈမိူင်းမၢၼ်ႈ ဢမ်ႇဝႃႈမိူင်းတႆး ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉ တီႈယူႇၼႂ်းမိူင်းႁူမ်ႈတုမ်ၼၼ်ႉ ပဵၼ်ဝႆႉၸိူင်ႉၼၼ်ၶႃႈ လၢႆးသၢင်ႈတပ်ႉသိုၵ်းမၢၼ်ႈၼႆႉၼေႃႈ။ ဢေႃႈၶႃႈ ဝၼ်းၼႆႉ တႅၵ်ႇလႅင်းၶႃႈ ပီႈၼွင်ႉၶႃႈ တေပၼ်ႁႅင်း ယဝ်ႉၵေႃႈ ၵမ်ႉထႅမ်ၵႂႃႇယူႇၶႃႈႁႃႉ တပ်ႉသိုၵ်းမၢၼ်ႈၼႆႉၼေႃႈ။ ၶႃႈၸၢႆးၼုမ်ႇႁၼ်ဝႃႈ ဢမ်ႇမီးၽႂ်ၽူႈလႂ် ၶႂ်ႈပၼ်ႁႅင်း ၶႂ်ႈၵမ်ႉထႅမ်ၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ၵွပ်ႈၼၼ် ပီႈၼွင်ႉတႆးၶႃႈ တီႈဢၼ်ပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်း တီႈဢၼ်ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းယူႇၼႆႉၼေႃႈ ၼႆႉၵေႃႈ တေပွင်ႇၸႂ်ၵၼ်ၵူႈၵေႃႉၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ မိူင်းဢင်းၵိတ်ႉလႄႈ မိူင်းၶႅၼ်ႇၼေႇတႃႇၼႆႉၼေႃႈ ဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၽူႈဢွၼ်ႁူဝ်တပ်ႉသိုၵ်းမၢၼ်ႈၵဝ်ႈၵေႃႉ ယွၼ်ႉသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတႄႉ မိူင်းဢင်းၵိတ်ႉ တင်းမိူင်းၶႅၼ်ႇၼေႇတႃႇ ႁူမ်ႈၵၼ်ပိုၼ်ၽၢဝ်ႇ ဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၽူႈဢွၼ်ႁူဝ်တပ်ႉသိုၵ်းမၢၼ်ႈၵဝ်ႈၵေႃႉ ဝႃႈၼႆ။ ၽူႈဢွၼ်ႁူဝ်တပ်ႉသိုၵ်းမၢၼ်ႈၵဝ်ႈၵေႃႉ ဢၼ်မိူင်းဢင်းၵိတ်ႉလႄႈ မိူင်းၶႅၼ်ႇၼေႇတႃႇ ဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီးၼႆႉ ပဵၼ်ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ၊ ၵႅမ်ၸွမ်သိုၵ်းမၢၼ်ႈ ၸူဝ်းဝိၼ်း၊ ၸွမ်သိုၵ်းလူင် မျႃႉထုၼ်းဢူး၊ ၸွမ်သိုၵ်းလူင် တိၼ်ႇဢွင်ႇသၢၼ်း တပ်ႉၼမ်ႉ၊ ၸွမ်သိုၵ်းလူင် ၸဵင်ႇဝိၼ်း၊ ၸွမ်သိုၵ်းလူင် ၸူဝ်းထုတ်ႇ၊ ၸွမ်သိုၵ်းယေးဢွင်ႇ၊ ၸွမ်သိုၵ်း ဢွင်ႇလိၼ်းတူၺ်း လႄႈ ၸွမ်သိုၵ်း ယေးဝိၼ်းဢူး ၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇ မိူင်းဢင်းၵိတ်ႉလႄႈ မိူင်းၶႅၼ်ႇၼေႇတႃႇၼၼ်ႉၼႃႇ ပႃးဝႆႉဝႃႈ ဝၢႆးသေသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းယဝ်ႉ ၸုမ်းသိုၵ်းမၢၼ်ႈ ဢဝ်ႁႅင်းသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈတင်းၼမ်သေ ယႃႉပၢင်ၼႄၵၢင်ၸႂ် ပိၵ်ႉဢိုတ်း တၢင်းလႅင်းဢိၼ်ႇထႃႇၼႅတ်ႉ တီႉၺွပ်းၵူၼ်းၼႄၵၢင်ၸႂ် ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းလႄႈ ၸင်ႇလႆႈဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၽူႈဢွၼ်ႁူဝ်တပ်ႉသိုၵ်းမၢၼ်ႈၼႆယဝ်ႉ။ မိူင်းဢမေႇရိၵၢၼ်ႇ မိူင်းဢိၼ်းတီးယႃး လႄႈ မိူင်းဢေႃးသတြေးလီးယႃး ၵေႃႈတုၵ်းယွၼ်းႁႂ်ႈမိူင်းႁူမ်ႈတုမ် ၶိုၼ်းမႄးၽေႃႇၼမ်ႉၼေႇတူဝ်ႇ ၶၵ်ႉၵၢၼ်ငၢၼ်းတီႇမူဝ်ႇၶရေႇသီႇ ဝႆးဝႆး ဝႃႈၼႆ။ လွင်ႈဢၼ်မိူင်းဢမေႇရိၵၢၼ်ႇ မိူင်းဢိၼ်းတီးယႃး လႄႈ မိူင်းဢေႃးသတြေးလီးယႃး သၢမ်မိူင်း တုၵ်းယွၼ်းၼႆႉ ယူႇတီႈမိူင်းၵျႃႇပၢၼ်ႇၵေႃႈ ႁပ်ႉၽွင်းလႆႈၸႂ်ယူႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မိူင်းဢင်းၵိတ်ႉလႄႈ မိူင်းၶႅၼ်ႇၼေႇတႃႇၼႆႉၼေႃႈ ၵေႃႈလႆႈသင်ႇပိၵ်ႉပႅတ်ႈ ပၢႆးမၢၵ်ႈမီး ၽူႈၼမ်းတပ်ႉသိုၵ်းမၢၼ်ႈၵဝ်ႈၵေႃႉၼႆႉၼေႃႈ။ ၵေႃႉၼိုင်ႈတႄႉၵေႃႈ ပဵၼ်မိၼ်းဢွင်ႇလႅင်ႇၼႆႉၼေႃႈ ထႅင်ႈလုၵ်ႈၼွင်ႉတပႄး မိၼ်းဢွင်ႇလႅင်ႇ ထႅင်ႈပႅတ်ႇၵေႃႉ ႁူမ်ႈတင်းမူတ်းၵေႃႈ ၵဝ်ႈၵေႃႉၶႃႈ။ ၵွပ်ႈဝႃႈ သိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃးယဝ်ႉၵေႃႈ ၵုမ်းၼၼ်ႉၵူၼ်းမိူင်း ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်း လၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈ ဢၼ်ၼႆႉၵေႃႈ လႆႈထုၵ်ႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ တီႉၺွပ်းၵုမ်းၶင် ယဝ်ႉၵေႃႈ ႁဵတ်းႁၢႆႉၵူၼ်းဝၢၼ်ႈၵူၼ်းမိူင်း ၸႃႉၶႂႃႇၸိူဝ်းၼႆႉ မိူင်းဢင်းၵိတ်ႉလႄႈ မိူင်းၶႅၼ်ႇၼေႇတႃႇၶဝ် ဢမ်ႇႁၼ်လီၸွမ်းၼႆၶႃႈ။ ဢေႃႈၶႃႈ သိုပ်ႇၼႄတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈယိုဝ်းမၢၵ်ႇလူင် သႂ်ႇၵူၼ်းမိူင်း ဢၼ်ၵႂႃႇလူႇတၢၼ်း ၵႂႃႇဝႆႉတီႈၵွင်းမူးလွႆပၢၼ်းတုင်း လႄႈ မီးၵူၼ်းမိူင်းလႆႈတၢႆယွၼ်ႉၸၢၵ်ႈမၢၵ်ႇၼႆၶႃႈ။ မိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 2 2021 ၶႃႈ လိူၼ် 3 မႂ်ႇ 8 ၶမ်ႈ ပီတႆး 2115 ၼီႈ ပဵၼ်ဝၼ်းသိၼ်သေ ပေႃႈမႄႈၵူၼ်းမိူင်း ၼႂ်းဢိူင်ႇၼႃးမွၼ် ၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း ဢွၼ်ၵၼ်ၵႂႃႇလူႇၵႂႃႇတၢၼ်း ၵႂႃႇဝႆႈတီႈၵွင်းမူးလွႆပၢၼ်းတုင်းလႄႈ ထုၵ်ႇသိုၵ်းမၢၼ်ႈ တင်ႈၸႂ်ဢဝ်မၢၵ်ႇလူင် ပိုတ်းယိုဝ်းသႂ်ႇၵူၼ်းမိူင်း ဝႃႈၼႆ။ မိူဝ်ႈယၢမ်းၵၢင်ၼႂ်ၸဝ်ႉ 9 မူင်း 40 မိၼိတ်ႉ သိုၵ်းမၢၼ်ႈ တပ်ႉ ၶလယ 99 ႁႅင်းၵူၼ်းမွၵ်ႈ 40 ၵေႃႉ ႁွတ်ႈၽႅဝ်ၵႂႃႇတီႈ ၽၢႆႇဢွၵ်ႇဝၢၼ်ႈမူင်း ဝၢၼ်ႈမွၵ်ႉၼႆႉၼေႃႈ သေ တင်ႈၸႂ်ပိုတ်းယိုဝ်းၵွင်ႈဢွၼ်ႇ ယိုဝ်းမၢၵ်ႇလူင် 60 mm ၵႂႃႇၸူးၵူၼ်းမိူင်း ဢၼ်ၵႂႃႇလူႇၵႂႃႇတၢၼ်း ၵႂႃႇဝႆႈတီႈၵွင်းမူးလွႆပၢၼ်းတုင်း မီးၼႂ်းၵႄႈၵၢင်ဝၢၼ်ႈမႆႉပူၵ်ႇ လႄႈ ဝၢၼ်ႈမွၵ်ႉ ဢိူင်ႇၼႃးမွၼ်သေ ၸၢၵ်ႇမၢၵ်ႇသိုၵ်းမၢၼ်ႈ တိူဝ်ႉၸပ်းၺႃးၵူၼ်းမိူင်းတၢႆၼိုင်ႈၵေႃႉယူႇယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၼႆႉပဵၼ်ဝၼ်းသိၼ် 8 ၶမ်ႈသေ ၵူၼ်းဝၢၼ်ႈ ၸိူဝ်းယူႇႁိမ်းႁွမ်းၵွင်းမူးလွႆပၢၼ်းတုင်းၼႆႉ ဢွၼ်ၵၼ်ၶိုၼ်ႈၵႂႃႇႁဵတ်းၵၢၼ်လီၵုသူဝ်ႇ ၼိူဝ်လွႆၼၼ်ႉၶႃႈဢေႃႈ။ သိုၵ်းမၢၼ်ႈသမ်ႉ ယိုဝ်းမၢၵ်ႇလူင်မႃးသၢမ်လုၵ်ႈ ၵွင်ႈဢွၼ်ႇၵေႃႈ ယိုဝ်းယူႇၶႃႈ။ ၵမ်းၼၼ်ႉ မၢၵ်ႇလူင်သိုၵ်းမၢၼ်ႈ တူၵ်းတႅၵ်ႇသေ ၸၢၵ်ႇမၢၵ်ႇတိူဝ်ႉၸပ်းၺႃး ၸၢႆးသူႉ ဢႃႇယု 25 ပီ ပဵၼ်ၵူၼ်းဝၢၼ်ႈမႆႉပူၵ်ႇၶႃႈဢေႃႈ။ ၽွင်းၵူၼ်းဝၢၼ်ႈ တေဢဝ်တူဝ်ၸၢႆးသူႉ ပွၵ်ႈမိူဝ်းယူတ်းယႃ တီႈၼႂ်းဝၢၼ်ႈၼၼ်ႉ သိုၵ်းမၢၼ်ႈ ၶိုၼ်းၵႂႃႇႁႄႉႁၢမ်ႈ ဢမ်ႇပၼ်ပွၵ်ႈမိူဝ်းၵမ်းလဵဝ်လႄႈ ၸၢႆးသူႉသမ်ႉ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းသေ လႆႈသဵင်ႈသၢႆၸႂ်ၵႂႃႇ ဢွင်ႈတီႈၼၼ်ႉယဝ်ႉ။ ထိုင်မႃးၶၢဝ်းယၢမ်းၵၢင်ၼႂ် 10 မူင်း 50 သိုၵ်းမၢၼ်ႈၸင်ႇပၼ်ၶဝ်ႈဝၢၼ်ႈဢေႃႈ လၢတ်ႈၼႄၼင်ႇၼႆ။ သိုၵ်းမၢၼ်ႈတပ်ႉ ၶလယ 99 ၼႆႉ ငဝ်ႈတပ်ႉပၵ်းဝႆႉတီႈလၢင်းၶိူဝ်း ၽၢႆႇတႂ်ႈၵုမ်းၵမ် တႅင်းသိုၵ်းဝၼ်းဢွၵ်ႇၵၢင် ယလၶ ဝဵင်းၶူဝ်လမ် ၸိုင်ႈတႆးပွတ်းၸၢၼ်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈၵမ်ႇလမ်ႇသႃႇ ႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆးၶႃႈ ၼင်ႇႁိုဝ်ပေႃးတေၽဵဝ်ႈမွတ်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈလႆႈၼၼ်ႉၼႆၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းသိၼ်ဝၼ်းထမ်း 8 ၶမ်ႈၼႆၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈ တပ်ႉ 99 လၢင်းၶိူဝ်း ႁႅင်းၵူၼ်း 40 ၵေႃႉၼႆၼေႃႈ ယိုဝ်းၵွင်ႈဢွၼ်ႇၵွင်ႈလူင် မၢၵ်ႇ 60 mm ၶႃႈ ၵႂႃႇတူၵ်းသႂ်ႇ ပီႈၼွင်ႉမိူင်းပၼ်ႇၶဝ်ၼႆၼေႃႈ တီႈၵႂႃႇႁဵတ်းၵၢၼ်လီၵုသူဝ်ႇ တီႈၵွင်းမူးလွႆပၢၼ်းတုင်းၼႆၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ ပီႈၼွင်ႉၵႂႃႇလူႇၵႂႃႇတၢၼ်း လႆႈလူႉသၢႆၸႂ်ၵႂႃႇၼိုင်ႈၵေႃႉၼႆၼေႃႈ။ ႁဵတ်းသင်လႄႈဝႃႈ ပဵၼ်ၸိူင်ႉၼၼ်ၼႆၵေႃႈဝႃႈ သိုၵ်းမၢၼ်ႈယိုဝ်းတင်းၵွင်ႈဢွၼ်ႇ ယဝ်ႉၵေႃႈ ပွႆႇတင်းမၢၵ်ႇလူင် 60 mm ၶႃႈ။ မိူဝ်ႈၽွင်းယၢမ်း ၸၢႆးသူႉၼႆၼေႃႈ ဢႃႇယု 25 ပီ ပဵၼ်ၵူၼ်းဝၢၼ်ႈမႆႉပူၵ်ႇၼႆၼေႃႈ လႆႈတိူဝ်ႉမၢတ်ႇၸဵပ်းယဝ်ႉ တေဢဝ်ၵႂႃႇႁူင်းယႃၼၼ်ႉ သိုၵ်းမၢၼ်ႈပၢႆႁႄႉႁၢမ်ႈထႅင်ႈ ဢမ်ႇပၼ်ၵႂႃႇၼႆၼေႃႈ။ ဢၼ်ၼႆႉၵေႃႈ ၶၢဝ်းယၢမ်းၵၢင်ၼႂ် 9 မူင်းပၢႆၼႆၼေႃႈ။ ထိုင်မႃးၶၢဝ်းယၢမ်း 10 မူင်း 50 မိၼိတ်ႉၶႃႈ သိုၵ်းမၢၼ်ႈၸင်ႇၵွႆႈပၼ်ၵူၼ်းဝၢၼ်ႈ ၶဝ်ႈဝၢၼ်ႈၶဝ်ႈဝဵင်းလႆႈၼႆႉ။ ဢၼ်ၼႆႉၵေႃႈ ပီႈၸၢႆးသူႉၵေႃႈ လႆႈလူႉတၢႆၵႂႃႇထႅင်ႈၵေႃႉၼိုင်ႈၼႆႉၼေႃႈ။ ဢေႃႈၶႃႈ မွင်ၸႂ်ၸွမ်းတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသီႇၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 18 လိူၼ်ထူၼ်ႈ 2 2021 ၶႃႈ လိူၼ် 3 မႂ်ႇ 7 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းၵၢင်ၶမ်ႈၼႆႉၼေႃႈ သင်ၶၸဝ်ႈလႄႈ ၵူၼ်းမိူင်းဝဵင်းၵျွၵ်ႉမႄး ႁူမ်ႈၵၼ်တႆႈတဵၼ်း ဝႆႉဝႃႈ ၵုသူဝ်ႇပၼ်ၼႃႇ ၵေႃႉသိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ ဢၼ်လႆႈလူႉၼိူဝ်ႉလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်းတႆးတေႃႇတႆး ၼင်ႇၵၼ်ၼၼ်ႉသေ ယွၼ်းသူးႁႂ်ႈ ဝိၺ်ႇၺၢၼ်ႇၶွၼ်ငဝ်း ႁွတ်ႈထိုင်သုၵတိ တီႈၵတ်းယဵၼ်ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ လၢႆလၢႆၸႄႈဝဵင်း ဢမ်ႇဝႃႈမိူင်းၸိုင်ႈသၼ်လွႆ ၸိုင်ႈတႆး ဢမ်ႇဝႃႈမိူင်းၸိုင်ႈထႆးၼႆႉၼေႃႈ ၵေႃႈႁဵတ်းၵၼ်ယူႇ ၵူႈမိူဝ်ႈၵူႈဝၼ်းၶႃႈ။ မိူဝ်ႈဝႃးၵေႃႈ ၼႂ်းတီႈမိူင်းၵွၵ်ႇ ၸိုင်ႈထႆးၼႆႉၵေႃႈ ဢွၼ်ၵၼ်တႆႈတဵၼ်း ယဝ်ႉၵေႃႈ ယွၼ်းသူးပၼ် ၵေႃႉသိုၵ်းၵေႃႉႁၢၼ်ၼေႃႈၶႃႈ 18 ၵေႃႉ ႁႂ်ႈၵႂႃႇထိုင်တီႈၵတ်းတီႈယဵၼ်ၼႆႉၼေႃႈ။ ထိုင်မႃး မိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 2 2021 ၶႃႈ။ မိူဝ်ႈၼႆႉၵေႃႈ တေပဵၼ်တီႈဝတ်ႉပႃႇပဝ်ႇ ဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼေႃႈ။ ၶၢဝ်းယၢမ်းၵေႃႈ မွၵ်ႈ 7 မူင်းၼႆႉၼေႃႈ။ သင်ဝႃႈပီႈၼွင်ႉၶႃႈ တူဝ်တၼ်းၼႆႉၵေႃႈ ၵႂႃႇၵၼ်လႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီၼႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆႉၼေႃႈ တေလႆႈတႆႈတဵၼ်း ယွၼ်းသူးပၼ် ၵေႃႉသိုၵ်းၵေႃႉႁၢၼ်ၼေႃႈၶႃႈ ဢၼ်လႆႈလူႉၼိူဝ်ႉလိူတ်ႈသၢႆၸႂ်ပၼ် ၸုမ်းၸူၼ်လူင်ပွတ်းႁွင်ႇၵႂႃႇ 18 ၵေႃႉၼၼ်ႉၼႆႉၼေႃႈ ႁႂ်ႈၵႂႃႇထိုင်တီႈလီတီႈငၢမ်း တီႈၵတ်းယဵၼ်သေၵမ်းၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ် ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇၵေႃႈ ယႃႇလိုမ်းၵူတ်းသျႄး ၵူတ်းလၢႆႉ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ ၼႂ်းၽူႈသူင်ထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇလႆႈငိၼ်းၵၼ်ၵႂႃႇ ၵူႈတီႈ ၵူႈဝၢၼ်ႈၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။